မႂ်ႇသုင်ပီႈၼွင်ႉ ၽူႈပၼ်ႁႅင်းၶဝ်ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇဝၼ်းထီႉ 29 လိူၼ်ထူၼ်ႈ 11 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၼႂ်လႃႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးၶၢဝ်ႇတၢင်းမိူင်းၵုတ်ႈမိူင်းမိတ်ႈ မႃးတေႃႇတႆႇၶႆႈၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ထႅင်ႈဢိတ်းၼိုင်ႈၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ တၢင်းမိူင်းၵုတ်ႈမိူင်းမိတ်ႈၼႆႉတႄႉၵေႃႈ လႆႈဝႃႈ တႅတ်ႈၼႅတ်ႈတႅတ်ႈတေႃးယဝ်ႉဝႃႈ တပ်ႉသိုၵ်း TNLA လႄႈ PDF ၼၼ်ႉ ထွႆဢွၵ်ႇ ၼႂ်းဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈမူတ်းယဝ်ႉၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း TNLA ၶဝ်ၵေႃႈ မႃးယူႇၼွၵ်ႈဝဵင်းသေ ဢဝ်ႁူမ်ႇလူမ်ႈပၼ်တပ်ႉသိုၵ်းမၢၼ်ႈ ယဝ်ႉၵေႃႈ ပိၵ်ႉသဵၼ်ႈတၢင်းသၢႆတၢင်းမူတ်း ဢမ်ႇပၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ ၵႂႃႇမႃး ပႆႇလႆႈငၢႆႈလူမ်ၸႂ်ယဝ်ႉၼႆၶႃႈၼေႃႈ။ ၸူဝ်ႈၵႃႈသိုၵ်းမၢၼ်ႈ ပႆႇလႆႈဢဝ်တီႈယူႇသေလႄႈ ပႆႇတင်ႈမၼ်ႈလႆႈ ၼႂ်းမိူင်းၵုတ်ႈလႄႈ မိူင်းမိတ်ႈၼၼ်ႉၼႆ သိုၵ်း TNLA တေပႆႇထွႆဢွၵ်ႇၸွမ်းၶႅပ်ႇဝဵင်းၸိူဝ်းၼႆႉၼႆၶႃႈၼေႃႈ။ တေပႂ်ႉဢဝ်ႁူမ်ႇလူမ်ႈသိုၵ်းမၢၼ်ႈ ႁႂ်ႈလႆႈလွတ်ႈၽေးလီငၢမ်းသေၵွၼ်ႇ သိုၵ်း TNLA ၸွင်ႇတေၸၢင်ႈထွႆဢွၵ်ႇမႃးၶိုၼ်းၼႆၶႃႈၼေႃႈ။ ႁႂ်ႈ TNLA ၼၼ်ႉ ႁႂ်ႈမၼ်ႈၸႂ်ဝႃႈ KIA လႄႈ PDF ၶဝ်တေဢမ်ႇၸၢင်ႈမႃးတိုၵ်းသိုၵ်းမၢၼ်ႈယဝ်ႉ မိူဝ်ႈၼၼ်ႉၵွၼ်ႇ TNLA ၸွင်ႇတေၸၢင်ႈထွႆဢွၵ်ႇမႃးလႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ငဝ်းလၢႆးဢၼ်ယၢပ်ႇၽိုတ်ႇဝႆႉ ၼႂ်းဝူင်ႈၵၢင်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸၢဝ်းၶိူဝ်းၶဝ်ၶႃႈၼေႃႈ။ ႁဵတ်းသင်လႄႈ TNLA လႆႈႁဵတ်းၸိူင်ႉၼၼ်လႃႇၼႆ တွၼ်ႈတႃႇ TNLA တေသိုပ်ႇယူႇလႆႈတီႈၼမ်ႉၶမ်းၸူဝ်ႈၶၢဝ်းၼၼ်ႉ ၵေႃႈၵႃႈတေလႆႈႁဵတ်းၸွမ်း ၼင်ႇဢၼ်မၢၼ်ႈၶဝ်လႄႈ ၶႄႇၶဝ်တုၵ်းယွၼ်းဝႆႉၶႃႈၼေႃႈ။ ပေႃးဝႃႈ TNLA ၼႆႉ ဢမ်ႇႁူမ်ႇလူမ်ႈပၼ်သိုၵ်းမၢၼ်ႈလႆႈလႄႈ ပွႆႇ PDF ၶဝ်ၶဝ်ႈမႃးတိုၵ်းၼႆ သိုၵ်းမၢၼ်ႈၵေႃႈ တေၸႂ်ႉ TNLA ၶဝ်ၼႆႉ ထွႆတီႈၼမ်ႉၶမ်းၼႆၶႃႈၼေႃႈ။ ၼမ်ႉၶမ်းၼႆႉ ၶဝ်တေဢမ်ႇလႆႈယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၶဝ်ဢဝ်ႁူမ်ႇလူမ်ႈလႆႈလီ သိုၵ်းမၢၼ်ႈမႃးယူႇလႆႈၶိုၼ်း တီႈဝဵင်းမိူင်းမိတ်ႈလႄႈ ဝဵင်းမိူင်းၵုတ်ႈ တပ်ႉသိုၵ်း TNLA ၶဝ်ၵေႃႈ တေၶိုၼ်းယူႇလႆႈၶိုၼ်း တီႈဝဵင်းၼမ်ႉၶမ်းၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ လွင်ႈပၢင်တိုၵ်းတင်းၼမ်ႉတူႈၸိူဝ်းၼႆႉၵေႃႈ တေၵိုတ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ TNLA ၼႆႉ ႁဵတ်းပုၼ်ႈၽွၼ်းလႆႈလီ ႁူမ်ႇလူမ်ႈပၼ်သိုၵ်းမၢၼ်ႈလႆႈလီၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီသေလၢႆယူႇ။ ၸွမ်းသိုၵ်းႁၢၼ်ႁဝ်းၶဝ် ၸိူဝ်းဢၼ်လႆႈတၢႆၵႂႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉလွႆတဢၢင်းၶဝ် ၵႂႃႇႁဵတ်းသိုၵ်းၵေႃႈ မီးၼမ်တႄႉတႄႉ။ ယဝ်ႉၵေႃႈ ပႃးတင်းၸၢဝ်းၶိူဝ်းတႆးႁဝ်း ၵႂႃႇႁဵတ်းသိုၵ်းတဢၢင်းၵေႃႈ မီးၼမ်မိူၼ်ၵၼ်ၶႃႈၼေႃႈ။ ၼႂ်းပၢင်တိုၵ်းၼႆႉၵေႃႈ လႆႈမီးလွင်ႈလူႉတၢႆၵႂႃႇ တင်းၼမ်တင်းလၢႆ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉ ယွၼ်ႉဢမ်ႇလိူဝ်လႆႈမိူင်းၶႄႇၵေႃႈလွင်ႈၼိုင်ႈႁႄ ယွၼ်ႉဢမ်ႇမီးဢူၺ်းလီမႃးၸွႆႈၵေႃႈလွင်ႈၼိုင်ႈႁႄ ယဝ်ႉၵေႃႈ ယွၼ်ႉလူၺ်ႈ သိုၵ်းမၢၼ်ႈၼၼ်ႉ ၸႂ်ႉၶိူင်ႈမိၼ်ႁႅင်းၼႃႇၵေႃႈလွင်ႈၼိုင်ႈႁႄၼႆ TNLA ၼႆႉ မီးတၢင်းလိူၵ်ႈယဝ်ႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇယွမ်းႁဵတ်းၸွမ်းၼင်ႇတီႈသိုၵ်းမၢၼ်ႈၶဝ်လႄႈ မိူင်းၶႄႇတုၵ်းယွၼ်းၼႆၵေႃႈ သိုၵ်းမၢၼ်ႈၼႆႉ လႆႈၶဝ်ႈသိမ်းပႅတ်ႈ ငဝ်ႈငုၼ်း ၼမ်ႉသၼ်ႇ ယဝ်ႉၵေႃႈ ဝၢၼ်ႈတူင်ႈၶႃႈၼေႃႈ။ သိုၵ်းမၢၼ်ႈၼႆႉ လႆႈၸႂ်ႉၶိူင်ႈမိၼ်ၼႆႉ ပဵၼ်လၵ်း။ ဢၼ်ၼႆႉၵေႃႈ ႁဵတ်းႁႂ်ႈၽၢႆႇတၢင်း TNLA ၶဝ်ၵေႃႈ ဢဝ်သဵၼ်ႈတၢင်းတိုၵ်းပႅတ်ႈၼေႃႈ၊ လိူၵ်ႈတၢင်းလႆႈဢမ်ႇလႆႈသေလႄႈၵေႃႈ ၵႃႈလႆႈႁဵတ်းၸွမ်းၼင်ႇသိုၵ်းမၢၼ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပိၵ်ႉသဵၼ်ႈတၢင်းပႅတ်ႈမူတ်းယဝ်ႉၶႃႈၼေႃႈ။ ဢမ်ႇဝႃႈတေပဵၼ် သဵၼ်ႈတၢင်းတႃႇတေၶဝ်ႈၸူးဝဵင်းမိူင်းမိတ်ႈၼႆႉ ဢမ်ႇဝႃႈသဵၼ်ႈတၢင်းတႃႇတေၶဝ်ႈၸူးဝဵင်းမိူင်းၵုတ်ႈၼႆႉ ၼႆၸိူဝ်းၼႆႉၵေႃႈ ပိၵ်ႉဢိုတ်းတၢႆဝႆႉၸူဝ်ႈၶၢဝ်းၶႃႈၼေႃႈ။ ပေႃးဝႃႈသိုၵ်းမၢၼ်ႈၶဝ် ဢဝ်တီႈယူႇလႆႈယဝ်ႉ လူင်ပွင်ၸိုင်ႈ ၽူႈတႅၼ်း တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇၶဝ် မႃးယူႇလႆႈယဝ်ႉၼႆ မိူဝ်ႈၼၼ်ႉ TNLA ၶဝ်ၸင်ႇတေၸၢင်ႈထွႆပၼ်ၶိုၼ်းၼႆၶႃႈၼေႃႈ။ ၵမ်းၼႆႉ ၽၢႆႇ PDF ၶဝ်ၼၼ်ႉလႄႈ ၶဝ်တိုၵ်ႉမီးယိူင်းဢၢၼ်း တေၶဝ်ႈသိမ်းၶိုၼ်းယူႇၶႃႈၼႃႇ။ တီႈဝဵင်းမိူင်းမိတ်ႈ မိူင်းၵုတ်ႈၼႆႉ ၶဝ်တိုၵ်ႉမီးယိူင်းဢၢၼ်းယူႇ။ ၵူၺ်းၵႃႈ TNLA ၶဝ်ၼႆႉသမ်ႉ ယွၼ်းဝႆႉၼေႃႈ တိုၼ်းတေဢမ်ႇပၼ်ႁႂ်ႈၶဝ်ႈ ႁဵတ်းႁၢႆႉသင်တင်းသိုၵ်းမၢၼ်ႈၼၼ်ႉလႃႈ တေႃႇထိုင် TNLA ၼႆႉ ပေႃးထွႆယဝ်ႉ ယႃႇလီငၢမ်းၵွၼ်ႇ။ ပေႃးဝႃႈ TNLA ထွႆယဝ်ႉၼႆၼၼ်ႉ မၼ်းပဵၼ်လွင်ႈၶွင်သူၼႃႇ တေၶႂ်ႈဝႃႈၸိူင်ႉၼၼ်ၼႃႇၶႃႈၼေႃႈ။ ပဵၼ်လွင်ႈၶွင် PDF ၶဝ် ပေႃးၶဝ်တေၶိုၼ်းသိမ်းၶိုၼ်းၵေႃႈ ပဵၼ်လွင်ႈၶွင်ၶဝ်။ ၵူၺ်းၵႃႈ မိူဝ်ႈ TNLA ၼႆႉ တိုၵ်ႉလႆႈမီးပုၼ်ႈၽွၼ်း တႃႇတေႁူမ်ႇလူမ်ႈသိုၵ်းမၢၼ်ႈယူႇလႄႈ မီးၶေႃႈတူၵ်းလူင်းၵၼ်ဝႆႉၼၼ်ႉ ၵေႃႈၵႃႈတေလႆႈႁဵတ်းၸွမ်း တဵမ်တဵမ်ထူၼ်ႈထူၼ်ႈသေၵွၼ်ႇ ၵေႃႈႁႂ်ႈ PDF ၶဝ်ၼႆႉ ငိူင်ႉဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၶၢင် KIA ၵေႃႈ ပႆႇၶဝ်ႈမႃးတႄႉတႄႉၶႃႈၼေႃႈ။ ၵေႃႈငႃႈငိူင်ႉဝႆႉယူႇၶႃႈ ၽႅၼ်ၵၢၼ်ဝႆႉယူႇၶႃႈၼေႃႈ။ သိုၵ်း KIA ၶဝ်တင်း PDF ၶဝ်ၵေႃႈ မိူၼ်ႁၢင်ႈၽႅၼ်ၵၢၼ်သိုၵ်းဝႆႉတၢင်းၼွၵ်ႈဝဵင်းယူႇၼေႃႈ။ ၼၼ်ႉတႄႉၵေႃႈ ၼင်ႇႁိုဝ်တေဢမ်ႇလႆႈတိုၵ်းၵၼ်တင်း TNLA ၼၼ်ႉၶႃႈၼေႃႈ။ လွင်ႈၶွင်လွင်ႈမၼ်းတႄႉၵေႃႈ ၼင်ႇႁိုဝ်တေဢမ်ႇလႆႈတိုၵ်းၵၼ်တင်းတပ်ႉသိုၵ်း TNLA သေ ၶဝ်ၵေႃႈလႆႈၸႂ်ႉလွၵ်းလၢႆး တုၵ်းယွၼ်းၼေႃႈ ႁႂ်ႈ PDF ၶဝ်ငိူင်ႉပၼ်။ ပေႃးဝႃႈ သိုၵ်းမၢၼ်ႈၶဝ်ႈမႃးယူႇယဝ်ႉလႄႈ သိုၵ်းမၢၼ်ႈဢမ်ႇႁူမ်ႇလႆႈ ဢမ်ႇႁူမ်ႇလူမ်ႈလႆႈၼၼ်ႉတႄႉ ပဵၼ်လွင်ႈၶွင်သိုၵ်းမၢၼ်ႈဝၼ်းတၢင်းၼႃႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ယွၼ်ႉပိူဝ်ႈ TNLA ၼၼ်ႉ မၼ်းပဵၼ်ဢူၺ်းလီၵၼ်တင်း PDF သေလႄႈ ဢမ်ႇမီးသဵၼ်ႈတၢင်းလိူၵ်ႈယဝ်ႉၼႆၶႃႈၼေႃႈ။ ၵႃႈတေလႆႈႁဵတ်းၸွမ်းၼႆ ဢၼ်ၼႆႉၵေႃႈ PDF ၶဝ်ၵေႃႈ တေလႆႈဝႃႈ ပွင်ႇၸႂ်ပၼ်ၼိူဝ် TNLA ၶဝ်ၵေႃႈ ဝႃႈလႆႈယူႇၶႃႈၼေႃႈ။ ၸင်ႇလႆႈဝႃႈ ယွမ်းထွႆဢွၵ်ႇဝဵင်းၵႂႃႇ သဵင်ႈသဵင်ႈၶႃႈၼေႃႈ။ ဢမ်ႇဝႃႈတေပဵၼ်မိူင်းမိတ်ႈ မိူင်းၵုတ်ႈၶႃႈၼေႃႈ။ ဢၼ်ၼႆႉၵေႃႈ လႆႈသုတ်ႇယၢၼ်ဢွၵ်ႇၵႂႃႇယဝ်ႉၼႆ ဢၼ်ၼႆႉၵေႃႈ ႁၢင်ႈႁႅၼ်း တေၵေႃႈႁၢင်ႈႁႅၼ်းဝႆႉၼွၵ်ႈဝဵင်း ဢမ်ႇႁူႉဝႃႈတေမႃးလႆႈၶိုၼ်း ဢမ်ႇလႆႈၶိုၼ်း ဢမ်ႇၸၢင်ႈဝႃႈၶႃႈၼေႃႈ။ ပေႃးသိုၵ်းမၢၼ်ႈလႆႈၼႂ်းဝဵင်းသေ သိုၵ်းမၢၼ်ႈၼႆႉ ဢဝ်ႁႅင်းသိုၵ်းၼႆႉ ၶဝ်ႈမႃးလႆႈတီႈမိူင်းၵုတ်ႈ မိူင်းမိတ်ႈယဝ်ႉၼႆ သိုၵ်းမၢၼ်ႈပိၵ်ႉသဵၼ်ႈတၢင်းသၢႆတၢင်းၵူႈတီႈသေ ဢဝ်ၵူၼ်းမိူင်း တဵၵ်းႁႂ်ႈၵူၼ်းမိူင်းၼႆႉ ၶိုၼ်းမိူဝ်းယူႇၶိုၼ်းၼႆ ဢႃႇၼႃႇသိုၵ်းမၢၼ်ႈ မၼ်ႈၵိုမ်းလႆႈၼၼ်ႉ ပႄႇလႃႇရုတ်ႉ ၽွမ်ႉတႃႇတေၸွႆႈ ၼေႃႈ။ ဢၼ်ၼၼ်ႉပဵၼ်ၶေႃႈမၼ်ႈၵႅၼ်ႇၵၼ်ၵႂႃႇတင်းသိုၵ်းမၢၼ်ႈ။ ပေႃးဝႃႈမိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ လႆႈၶိူင်ႈၵွင်ႈၵၢင်ႇမႃးၼႆႉ တၢင်းၼိုင်ႈၼႆႉ လႆႈမႃးတီႈၶႄႇၼေႃႈ၊ တၢင်းၼိုင်ႈလႆႈမႃးတီႈရတ်ႉသျႃး၊ ထႅင်ႈတၢင်းၼိုင်ႈၵေႃႈ မၢင်ၽဝ်ႇၵေႃႈ တီႈၵဝ်းလီၼိူဝ်ၵေႃႈ ၸၢင်ႈလႆႈဝႆႉၼေႃႈ။ ယွၼ်ႉပိူဝ်ႈႁၼ် ၵဝ်းလီၼိူဝ်ၼႆႉ ပေႃးမီးငိုၼ်း မၼ်းၶၢႆမူတ်းလႄႈၼႃႇ။ ၵဝ်းလီၼိူဝ်ၼႆႉၵေႃႈ ပဵၼ်မိူင်းတီႈသႃႇသူမ်ႇဢႃႇဝုတ်ႉၼေႃႈ၊ ပဵၼ်မိူင်းတီႈမီးၶိူင်ႈၼၵ်းၼၵ်း တင်းၼမ်တင်းလၢႆဢႃႈ။ ၵမ်းၼႆႉ တီႈၵဝ်းလီၼိူဝ်ၵေႃႈ လႆႈတေလႆႈၽွင်ႈဢႃႈ။ ၵမ်းၼႆႉထႅင်ႈ မၼ်းတေမႃးလႆႈထႅင်ႈတီႈ ပႄႇလႃႇရုတ်ႉၶႃႈၼေႃႈ။ လူႇၵႃႇသျႅၼ်ႇၵူဝ်ႇၼႆႉ မႃးၵမ်းသိုဝ်ႈၶႃႈၼႃႇ၊ လူႇၵႃႇသျႅၼ်ႇၵူဝ်ႇၼႆႉ ၵွၼ်ႇတီႈလူႇၵႃႇသျႅၼ်ႇၵူဝ်ႇတေမႃးၼႆႉ ရတ်ႉသျႃးၶဝ် ပွႆႇတူဝ်တႅၼ်းၶဝ်မႃးတၢင်းၶႃႈၼေႃႈ။ ဢၼ်ၼၼ်ႉၼႆႉၵေႃႈ ႁဵတ်းႁႂ်ႈဝႃႈ ႁဵတ်းႁႂ်ႈလႆႈႁၼ်ဝႃႈ ၽၢႆႇတၢင်းသိုၵ်းမၢၼ်ႈၼၼ်ႉ ၶိုၼ်းမီးႁႅင်းမႃးၶိုၼ်းၶႃႈၼေႃႈ။ ၵမ်းၼႆႉ ၸၢဝ်းၶိူဝ်းသမ်ႉ ၶိုၼ်းတႅၵ်ႇၵၼ်ၶိုၼ်း။ တႄႇဝႃႈ မိူဝ်ႈလဵဝ်ၼႆႉ ႁဝ်းမႃးတူၺ်း ၽႅၼ်ၵၢၼ်ပရိယႄႇၶွင်မၢၼ်ႈၼႆႉ မၼ်းတေဢဝ်ၸွမ်းလႅၼ်လိၼ်ၼႆႉ ႁႂ်ႈလႆႈၵွၼ်ႇၼႃႇ၊ ၸွမ်းလႅၼ်လိၼ် ဢၼ်တေပဵၼ်ၽေးတေႃႇမၼ်းၼႆႉၼေႃႈ။ ပေႃးပဵၼ်တၢင်းမိူင်းတႆးၼႆႉ မၼ်းဝႆႉလမ်ႇလွင်ႈတီႈသုတ်းၼႆႉ တွင်ႇၵျီးၼေႃႈ၊ ယႃႇပေႁႂ်ႈၸုမ်းလႂ်ဢဝ်လႆႈတွင်ႇၵျီးၼႆႉၼႃႇ။ ထႅင်ႈတၢင်းၼိုင်ႈမႃးၵေႃႈ ၽၢႆၶုၼ်မိူင်းပၢႆးၼႃႇ၊ တီႈၼၼ်ႈၼႆႉ မၼ်းပဵၼ်သဵၼ်ႈတၢင်း တႃႇတေပိၵ်ႉယၢင်းလႅင်ၶဝ်ၵေႃႈ တၢင်းၼိုင်ႈၼႆ၊ ပဵၼ်သဵၼ်ႈတၢင်း တႃႇတေပိၵ်ႉ တႃႇတေၶဝ်ႈၸူးၼေႇပျီႇတေႃႇၵေႃႈ တၢင်းၼိုင်ႈၼႆ။ ၵေႃႈမႃးပိၵ်ႉဝႆႉတီႈၼႆႈၶႃႈၼေႃႈ။ ၵေႃႈဢဝ်ပဢူဝ်း PNO ၼႆႉမႃးလႆႈလႄႈၼႃႇ၊ ပဢူဝ်း PNO ၼႆႉမႃးၼမ်လိူဝ်ပိူၼ်ႈၼေႃႈ။ ပေႃးဝႃႈ PNO ၼႆႉ ၶဝ်ၵဵပ်းသိုၵ်းၼႆႉ ၶဝ်ၵဵပ်းႁႅင်းၼႃႇၶႃႈ။ ပေႃးဝႃႈမႃးၵေႃႈမႃး၊ ပေႃးဢမ်ႇမႃးၵေႃႈ ၾႆးၽဝ်ႁိူၼ်းၵမ်းလဵဝ်ၶႃႈၼႃႇ။ မၼ်းထိုင်ၸၼ်ႉၼၼ်ႉၶႃႈၼေႃႈ သိုၵ်း PNO ၼႆႉၶႃႈၼႃႇ။ ပေႃးသူမႃးၵေႃႈ ပၢႆႈဢွၵ်ႇဝၢၼ်ႈဝႆႉၼႃႇ၊ ႁိူၼ်းသူၸိူဝ်းၼႆႉၵေႃႈ တေယိုတ်းဢဝ်။ ပေႃးသူမႃးၵေႃႈ မႃးယူႇၼႂ်းတပ်ႉသိုၵ်း PNO။ ၵေႃႈၼႆ ပေႃးဝႃႈ ဢမ်ႇမီးသင် တႃႇတေမႃးၸွႆႈလႃးလႃးၵေႃႈ ႁႂ်ႈၸွႆႈငိုၼ်း၊ ဢမ်ႇမီးၵူၼ်းမႃးၵေႃႈ ႁႂ်ႈၸွႆႈငိုၼ်း။ ပေႃးဝႃႈ ႁိူၼ်းလႂ်တီႈၺႃး PNO ၶဝ်တဵၵ်း ဝၵ်ႉၶၢၼ်းႁႂ်ႈၵႂႃႇႁဵတ်းသိုၵ်းၵေႃႈ လႆႈဢမ်ႇၵႂႃႇၼၼ်ႉ တေထွၼ်သဝ်ႁိူၼ်းပႅတ်ႈၼေႃႈ၊ တေဢဝ်ၾႆးၽဝ်ႁိူၼ်းပႅတ်ႈၼႆ။ ဢၼ်ၼႆႉ ပဢူဝ်း PNO ၶဝ်ၵေႃႈ လွၵ်ႇထႅင်ႈတၢင်းၼိုင်ႈၶႃႈၼေႃႈ။ ၵူၼ်းမိူင်းၼႆႉၵေႃႈ မီးတၢင်းလိူၵ်ႈၶႃႈၼေႃႈ။ ဝႃႈသိုၵ်းပဢူဝ်း PNO ၼႆႉၵေႃႈ လႆႈဝႃႈၼမ်တႄႉတႄႉ တႃႇတေဢိုတ်းႁူးတင်း ႁူးႁူဝ်ႈမၼ်း ၼင်ႇႁိုဝ်တေဢမ်ႇႁူဝ်ႈၶဝ်ႈလႆႈတၢင်းၼေႇပျီႇတေႃႇၼၼ်ႉၶႃႈၼေႃႈ။ တီႈၼႆႈၼႆႉၵေႃႈ ၽၢႆၶုၼ်မိူင်းပၢႆးၼႆႉ ပဵၼ်သဵၼ်ႈတၢင်းယုတ်ႉထသၢတ်ႈ ယဝ်ႉၵေႃႈ တွင်ႇၵျီးၶႃႈၼေႃႈ။ တီႈၼႆႈၼႆႉ ပေႃးဝႃႈမၼ်းၵုမ်းၵမ်လႆႈတီႈၼႆႈ တင်းၸၢၼ်းၼႆႉ သိုၵ်းမၢၼ်ႈၼႆႉ ဢမ်ႇပေႃးလႆႈမႆႈၸႂ်ဢႃႈ။ ပေႃးမၼ်းၵုမ်းၵမ်လႆႈတွင်ႇၵျီး ၵုမ်းၵမ်လႆႈ ၽၢႆၶုၼ်မိူင်းပၢႆး ၸိူဝ်းၼၼ်ႉ ပေႃးလႆႈမႆႈၸႂ် ယွၼ်ႉဝႃႈ မၼ်းႁၢင်ႇၵႆမၼ်းဢဝ်ၶႃႈၼေႃႈ။ ၵမ်းၼႆႉ ၸုမ်းၸိူဝ်းဢၼ်ၼႂ်းပိုၼ်ႉတီႈ ပျီႇတူႉၸိတ်ႉ ၵူႈၸုမ်းၸုမ်း ၵုမ်းၵမ်ၵေႃႈ သိုၵ်းမၢၼ်ႈလႆႈမႆႈၸႂ်သင်၊ ၼႂ်းပိုၼ်ႉတီႈ SSPP ၵုမ်းၵမ်ၵေႃႈ သိုၵ်းမၢၼ်ႈလႆႈမႆႈၸႂ်သင်၊ သိုၵ်းၼႂ်းပိုၼ်ႉတီႈ ဝႃႉ UWSA ၵုမ်းၵမ်ၵေႃႈ သိုၵ်းမၢၼ်ႈလႆႈမႆႈၸႂ်ၼေႃႈ။ ၵမ်းၼႆႉ ၼႂ်းပိုၼ်ႉတီႈ RCSS ၵေႃႈ သိုၵ်းမၢၼ်ႈပႆႇလႆႈမႆႈၸႂ် ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼႃႇ။ တႄႇဝႃႈ ၵမ်းၼႆႉ လွၵ်းလၢႆးသိုၵ်းမၢၼ်ႈၼႆႉၼႆ မၼ်းတေႁဵတ်းႁိုဝ်ၶိုၼ်းလႃႇၼႆ မိူဝ်ႈလဵဝ်ၼႆႉ တၢင်းပွတ်းၸၢၼ်းၼႆႉ သင်ၸိူဝ်ႉဝႃႈ ၸုမ်း DPLA ၶဝ် ၸုမ်းထၼုၶဝ်ၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ၸိူဝ်းၼႆႉ ၶဝ်ယူႇၼႂ်းမိူင်းမိတ်ႈ မိူဝ်ႈတၢင်းၶဝ်ယူႇၼွင်ၶဵဝ်ၶႃႈၼေႃႈ။ မိူဝ်ႈလဵဝ် ၼွင်ၶဵဝ်ၼႆႉ သိုၵ်းမၢၼ်ႈဢဝ်ပႅတ်ႈယဝ်ႉၼႃႇ။ ၶဝ်ၵေႃႈတေလႆႈယူႇၸွမ်းသၢႆဝၼ်းတွင်း ၵေႃႈတေလႆႈမီးယူႇတီႈဝၼ်းၵေႃႈၼႃႇ။ ၵမ်းၼႆႉ ဝႃႈၶဝ်လႆႈယူႇၼႆႉ ၶဝ်တေၶိုၼ်းထွႆမႃး ၶိုၼ်းတင်ႈလၵ်း ၶိုၼ်းတင်ႈလင်ၼႃႇ။ ၶဝ်တေၶိုၼ်းမႃးတင်ႈလင်ၶိုၼ်းၼႃႇ။ ၶဝ်တေၶိုၼ်းမႃးယူႇတၢင်း လုၵ်ႉၸွၵ်ႇၼႆႉ မိူင်းပဵင်းၼႆႉ မၼ်းတေမႃးတၢင်းၼႆႉၶႃႈၼေႃႈ၊ မၼ်းတေမႃးတၢင်းၼႆႉ။ ယဝ်ႉၵေႃႈ တၢင်းပင်းတလႃႉၼႆႉ ၸိူဝ်းၼႆႉၶႃႈၼေႃႈ။ တၢင်းၼႂ်းသိုၵ်း DPLA ၼၼ်ႉ မၼ်းၸၢင်ႈမႃးတၢင်းၼႆႉၶိုၼ်းၶႃႈၼေႃႈ။ ပေႃးမႃးတၢင်းၼႆႉၼႆ မိူဝ်ႈလဵဝ်ၼႆႉ ႁၢမ်ႈမီးၶၢဝ်ႇ ၶၢဝ်ႇသိုၵ်းမၢၼ်ႈၼႃႇ ၶၢဝ်ႇၽႆးတႄႉ ဢမ်ႇႁူႉၶႃႈ။ ၶၢဝ်ႇၼၼ်ႉၼႆႉ ပေႃးတူၺ်းတႄႉလႄႈ ပဵၼ်ၶၢဝ်ႇၸၢဝ်းၶိူဝ်းဢိူဝ်ႈၵေႃႈၼႃႇ၊ တႄႉပဵၼ်ၸၢဝ်းၶိူဝ်းထၼု ဢမ်ႇႁူႉ ၶဝ်ပွႆႇၶၢဝ်ႇမႃးၼႆဝႃႈ RCSS ၼႆႉ RCSS ၼႆႉ ၵႂႃႇယႃႉပႅတ်ႈ ပၢင်ပွႆးဝၼ်းၸိူဝ်ႉၸၢတ်ႈၼေႃႈ၊ ဝၼ်းၸိူဝ်ႉၸၢတ်ႈၶွင်ထၼုၶဝ် ဢၼ်တေၸတ်းႁဵတ်းၼေႃႈ မိူဝ်ႈဝၼ်းထီႉ 26 တီႈပူၼ်ႉမႃးၶႃႈၼေႃႈ။ တီႈၼႆႈၼႆႉ မၼ်းမီးၶၢဝ်ႇမႃး ၵူၼ်းသူၼ်ၸႂ်ၼမ်ဝႆႉၶႃႈ တီႈၼႆႈၼႆႉၶႃႈၼႃႇ။ ဢၼ်ၼၼ်ႉၼႆႉ မၼ်းပွင်ႇဝႃႈ မၼ်းၶႂ်ႈႁႂ်ႈသိုၵ်းထၼုလႄႈ သိုၵ်း RCSS တိုၵ်းၵၼ်ၼႃႇ။ ယွၼ်ႉပိူဝ်ႈသိုၵ်းထၼုၼႆႉ မၼ်းတေၶိုၼ်းထွႆလင် ႁူၼ်လင်မႃးၶိုၼ်းၼေႃႈ၊ တေၶိုၼ်းဢဝ်တီႈယူႇမၼ်းၶိုၼ်းတၢင်းၼႆႉၼေႃႈ။ ယွၼ်ႉပိူဝ်ႈမၼ်းလႆႈတီႈၽွင်းငမ်းတူဝ်ၵဝ်ႇၶႃႈၼႃႇ၊ သိုၵ်းထၼုၼႆႉၶႃႈၼႃႇ၊ မၼ်း တပ်ႉသိုၵ်းထၼုၶဝ်ၼႆႉ ၶဝ်လႆႈတီႈၽွင်းငမ်းတူဝ်ၵဝ်ႇၼေႃႈ၊ ၸၢဝ်းၶိူဝ်းထၼုၼႆႉၶႃႈၼႃႇ။ ၵူၺ်းၵႃႈ ၶဝ်လႆႈတီႈၽွင်းငမ်းတူဝ်ၵဝ်ႇၼႆႉ ၶဝ်ဢမ်ႇပေႃး ၶဝ်ၶႂ်ႈလႆႈၸႄႈမိူင်း။ ၵမ်းၼႆႉ ပေႃးၶဝ်ၶႂ်ႈလႆႈၸႄႈမိူင်းၼႆ ၶဝ်ၵေႃႈႁူမ်ႈၸွမ်း တၢင်းၼိုင်ႈၼႆႉ ႁူမ်ႈၸွမ်းယၢင်းလႅင်ၶဝ်၊ တၢင်းၼိုင်ႈၼႆႉ ႁူမ်ႈၸွမ်း တပ်ႉသိုၵ်း PDF ပဢူဝ်းၶဝ်ၼေႃႈ။ မိူၼ်ၸိူင်ႉၼင်ႇ ၶုၼ်တူႇလိၼ်ႇၶဝ်ၸိူဝ်းၼႆႉၵေႃႈ မီးသုၼ်ႇႁူမ်ႈၸွမ်းၶႃႈၼေႃႈ၊ မိူၼ်တင်းမိူဝ်ႈၶဝ်တိုၵ်းသိုၵ်းမၢၼ်ႈၼၼ်ႉၶႃႈၼႃႇ။ ၵမ်းၼႆႉ တၢင်းၼိုင်ႈၼႆႉ ၵႂႃႇႁူမ်ႈၸွမ်း သူင်ႇ မိူဝ်ႈၶဝ်တေၸႃႉၵႂႃႇသွၼ်ၵၢၼ်သိုၵ်းတႄႉတႄႉၼႆႉ ၶဝ်ၵႂႃႇသွၼ်တီႈ TNLA ၶႃႈၼေႃႈ။ ၵမ်းၼႆႉ TNLA ၵေႃႈ ဢဝ်ၶဝ်ၵႂႃႇယူႇတၢင်းၼွင်ၶဵဝ်ၶႃႈၼေႃႈ။ ၸုမ်း DPLA ၶဝ်ၼႆႉၶႃႈၼႃႇ၊ ၸုမ်းထၼုၶဝ်ၼႆႉ သိုၵ်းထၼုၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ ပေႃးဝႃႈၶဝ်ဢမ်ႇလႅပ်ႈယူႇလႆႈတၢင်းမိူင်းတႆးပွတ်းႁွင်ႇၼႆ ၶဝ်တေထွႆမႃးယူႇတၢင်းမိူင်းတႆးပွတ်းၸၢၼ်းၶိုၼ်းၼေႃႈ၊ တၢင်းမႃးတၢင်းမိူင်းလွၵ်ႉၸွၵ်ႇၶႃႈၼေႃႈ။ မၢၼ်ႈၶဝ်ဝႃႈ ယႅတ်ႉသွၵ်ႉ ယႅတ်ႉသွၵ်ႉၼၼ်ႉၶႃႈၼႃႇ။ မႃးတၢင်းမိူင်းလွၵ်ႉၸွၵ်ႇၼႆႉ ပေႃးမႃးတၢင်းၼႆႉၼႆ မၼ်းတေမီးသိုၵ်း RCSS ယူႇဝႆႉၼေႃႈ။ ၼင်ႇႁိုဝ်မၼ်းတေတိုၵ်းၵၼ်ၼႆ မိူဝ်ႈလဵဝ်ၼႆႉ ၶဝ်သၢင်ႈၶၢဝ်ႇမႃးဝႃႈ RCSS ၼႆႉ ၵႂႃႇယႃႉပႅတ်ႈပွႆးၶဝ် ၵႂႃႇယႃႉ မိူၼ်ၸိူင်ႉဝႃႈ မျွၵ်ႉဢူး မိူၼ်ၸိူင်ႉဝႃႈ ဢၼ်ပဵၼ်ပၢႆႉတၢင်းၶဝ်ႈ မိူၼ်ၸိူင်ႉတၢင်းၶဝ်ႈပၢင်ပွႆးၼၼ်ႉၶႃႈၼႃႇၼေႃႈ။ တၢင်းၶဝ်ႈပၢင်ပွႆး မိူၼ်ၸိူင်ႉၼင်ႇပၢႆႉယႂ်ႇယႂ်ႇ တီႈၶဝ်ႁဵတ်းသၢင်ႈၶိုၼ်ႈမႃး ၶဝ်လၢတ်ႈဝႃႈ RCSS ၼႆႉ ၵႂႃႇယႃႉပႅတ်ႈၼႆၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းပဵၼ်ၵၢၼ်သူၼ်းၽႆးၶႃႈၼႃႇ။ ၵမ်းၼႆႉ ပေႃးဝႃႈထၼုၶဝ်ယုမ်ႇတႄႉ သင်ဝႃႈ ဢမ်ႇၼၼ်ၵေႃႈ မၼ်းပဵၼ်သိုၵ်းတၢင်ႇၸုမ်းသေ ၼုင်ႈၶူဝ်းလၢႆးမႃး မၼ်းၼမ်ၼႃႇၶႃႈလူးၼေႃႈ။ ၵေႃႈတေၼုင်ႈၶူဝ်းလၢႆး တႃႈသိုၵ်း RCSS ၼၼ်ႉ သႂ်ႇဢမ်ႇသႂ်ႇၵေႃႈယဝ်ႉဢႃႈၼႃႇ၊ သင်ဝႃႈသႂ်ႇၵေႃႈ မၼ်းၵေႃႈသႂ်ႇလႆႈ ၽႂ်ၵေႃႈယဵပ်ႉဢဝ်လႆႈၼႃႇၼေႃႈ။ ၵမ်းၼႆႉ ၶဝ်ၵေႃႈလၢတ်ႈဝႃႈ ပဵၼ်သိုၵ်း RCSS ၶဝ်ႈမႃးယႃႉၼႆၶႃႈဝႃႈၼႃႇ တီႈၼႆႈၼႆႉၶႃႈၼႃႇ။ ဢၼ်ၼၼ်ႉလႄႈ မၼ်းပဵၼ်ပၼ်ႁႃတီႈဝႃႈ တေႁဵတ်းႁိုဝ်လႄႈ ႁႂ်ႈထၼုလႄႈ RCSS ၼႆႉ မၢင်ၵၼ်ၼေႃႈ။ ပေႃးဝႃႈ RCSS လႄႈတင်းထၼုၼႆႉ ဢမ်ႇၵႄႈၵၼ်လႆႈဝႆးတႄႉ ၸၢင်ႈပဵၼ်ၵႂႃႇလႆႈသုင်ယူႇ။ ပေႃးၶႃႈမႃးတူၺ်းၼႂ်းတၢင်းႁၼ်ထိုင်ၸိူဝ်းၼႆႉ မၼ်းမီးတၢင်ႇၸၢဝ်းၶိူဝ်းၸိူဝ်းဢၼ်ဢမ်ႇၵျိူၵ်ႈ RCSS ၼၼ်ႉ ၶဝ်ႈမႃးယုင်ႈၸွမ်းၼမ်ၼႃႇၼေႃႈ၊ ၶဝ်ႈမႃးပၼ်ႁႅင်းထၼုၶဝ်ၼမ်ၼႃႇ။ ၶဝ်ၼႄဝႃႈ RCSS ၼႆႉ ၵိူင်းယူႇၽၢႆႇၵိူင်းမၢၼ်ႈၼႆၵေႃႈ ယႃႉၶိုၼ်းၸၢဝ်းၶိူဝ်း ဢၼ်ၼၼ်ႉတႄႉ RCSS ၵေႃႈတေလႆႈၵႄႈၶိုၼ်းဝႆးဝႆးၶႃႈၼႃႇ။ ဢၼ်ၼၼ်ႉတႄႉ ႁဝ်းၶႃႈမႃးတူၺ်းၸုမ်ႇယမ်ဝႃႈ သင်ၸိူဝ်ႉဝႃႈ ၶၢဝ်ႇဢၼ်ၼႆႉ မၼ်းလင်ၵႂႃႇၼေႃႈ၊ မၼ်းၵႂႃႇထိုင်တီႈၶၢဝ်ႇ မိူၼ်ၸိူင်ႉၼင်ႇ RFA ၶဝ်ၼႆႉ မီးၸေးမႃႉၶဝ်ၼႆႉ ဢေႇရဝတီႇၶဝ်ၼႆႉၼႆႉ ပေႃးမၼ်းထိုင်ၵႂႃႇၸိူင်ႉၼၼ်ၼႆ ၶႃႈယုမ်ႇယမ်ဝႃႈ RCSS တေမႃးၵႄႈၶၢဝ်ႇလူၺ်ႈၼႆယူႇ။ ၵူၺ်းၵႃႈ ပေႃးမၼ်းပႆႇထိုင်ၸိူင်ႉၼၼ်တႄႉ RCSS ၵေႃႈတေယူႇယဵၼ်ယဵၼ်ဝႆႉၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈမႃးတူၺ်းၼႂ်းၶၢဝ်ႇဢၼ်ၼႆႉ မၼ်းၶႂ်ႈလင်ၵႂႃႇပႅတ်ႈယဝ်ႉၶႃႈၼေႃႈ။ ၵူၼ်းတႆးၶဝ်ၵေႃႈ ၶွမ်းမႅၼ်ႉၵေႃႈၼမ်၊ ၵူၼ်းထၼုၶဝ် ၵူၼ်းပဢူဝ်းၶဝ် ၶဝ်ႈမႃးၶွမ်းမႅၼ်ႉ တၢင်းႁၼ်ထိုင်ၵေႃႈၼမ်တႄႉတႄႉၶႃႈၼႃႇ။ တီႈၼႆႈၼႆႉ မၼ်းပဵၼ်ၽႅၼ်ၵၢၼ်ဢၼ်ၼိုင်ႈၼေႃႈ တႃႇတေပႂ်ႉႁွင်းႁပ်ႉဝႃႈ သိုၵ်းထၼု ယွၼ်ႉပိူဝ်ႈမၼ်းမိူဝ်ႈလဵဝ်ၼႆႉ ဢၼ်တိုၵ်းသိုၵ်းမၢၼ်ႈယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းမီး PDF ထၼုၼႆႉ ပႃးၶဝ်ႈၼမ်ဝႆႉၶႃႈၼေႃႈ ၼႂ်းမိူင်းတႆးၶႃႈၼေႃႈ၊ ၶဝ်ပႃးဝႆႉၼမ်ၼႆႉ ၶဝ်ပႃးဝႆႉၼမ်ဝႆႉ ၼႂ်းမိူင်းတႆးၶႃႈၼေႃႈ သိုၵ်းထၼုၼႆႉၶႃႈၼႃႇ။ ဢၼ်ၵႂႃႇယိုတ်းၼွင်ၶဵဝ်ၸိူဝ်းၼႆႉၵေႃႈ မၼ်းပႃးၶဝ်ၼေႃႈ သိုၵ်းထၼုၼႆႉ။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ဢၼ်ၵႂႃႇ မၼ်းတေမီးသိုၵ်းထၼုဝႆႉ သိုၵ်း BPLA ထႅင်ႈၼေႃႈ ထႅင်ႈၸုမ်းၼိုင်ႈၼႆႉ BPLA ၼႆႉ တေပဵၼ်တူဝ်တႅၼ်း ၸၢဝ်းၶိူဝ်းမၢၼ်ႈ ၵေႃႈပဵၼ် PDF ၶဝ်ၶႃႈၼေႃႈ။ ၼၼ်ႉၵေႃႈ တေႁူမ်ႈၵၼ်တင်းသိုၵ်းထၼု DPLA ၼၼ်ႉၵေႃႈၼေႃႈ၊ BPLA တင်း DPLA ၶဝ်ၵေႃႈႁူမ်ႈၵၼ်ၶႃႈၼေႃႈ။ တီႈၼႆႈၼႆႉ ငဝ်းလၢႆးၼႆႉ သိုၵ်းမၢၼ်ႈၼႆႉ တေႁဵတ်းႁိုဝ်လႄႈ ႁႂ်ႈၸၢဝ်းၶိူဝ်းပေႃးတေမၢင်ၵၼ်ၼႆႉ မၼ်းတေၽႅၼ်ၵၢၼ်တူဝ်ၼႆႉတႄႉတႄႉ မိူဝ်ႈလဵဝ်ၼႆႉၶႃႈၼႃႇ။ တၢင်းႁွင်ႇၵေႃႈ ပွႆႇ TNLA ၼႆႉ ၶၢင်ႈငၢင်ႈဝႆႉၵွၼ်ႇၼႃႇ၊ ၶၢင်ၵေႃႈဢမ်ႇၸၢင်ႈထူဝ်းသိုၵ်း၊ ပေႃးထူဝ်းမႃးပုပ်ႉ မႃးၺႃး TNLA ဢႃႇၼႃႇ။ ပေႃး TNLA လႆႈၶၢင်တိုၵ်းၵၼ်ၵေႃႈ ၶၢင်ၼၼ်ႉၵေႃႈ တေဢဝ် PDF ၼႆႉ ၶဝ်ႈမႃးၸွႆႈၼႃႇ။ ပေႃး PDF ၶဝ်ႈမႃးၸွႆႈ PDF ၵေႃႈလႆႈမႃးတိုၵ်း TNLA။ တေႁဵတ်းၼႆသေ တေႁဵတ်းၼႆသေလႄႈ ႁဵတ်းႁႂ်ႈၸၢဝ်းၶိူဝ်းႁဝ်း ၶိုၼ်းမၢင်ၵၼ်ၶိုၼ်းၶႃႈၼေႃႈ။ ၶၢဝ်ႇတမ်ႉပႆႇဢွၵ်ႇ မိူဝ်ႈပေႃးၸွႆႈပိူၼ်ႈပိုၼ်ၽႄႈယဝ်ႉလႄႈ ဢွၵ်းဢေႃမၼ်းၵေႃႈ ပေႃးဢမ်ႇမီးဢေႃႈၼႃႇ။ ပိူၼ်ႈႁၼ်ၵၼ်တင်းဝၢၼ်ႈတင်းမိူင်းဢေႃႈ ၶၢဝ်ႇဢၼ်ၼႆႉ။ မိုၼ်းမႂ်းၵေႃႈ မၼ်းတိုၵ်ႉပႆႇမိုၼ်းႁူမိုၼ်းတႃ မၼ်းပႆႇပိုတ်ႇၽႃႈႁူဝ်မႂ်းဢွၵ်ႇမႃး လၢတ်ႈၼႄမႂ်းႁေ ပီႈဢွၼ်းၼႆႉၶႃႈဝႃႈ ၸိုဝ်ႈမႂ်းၵေႃႈၼႃႇ ပီႈဢွၼ်းၼႆႉႁႃႉၼေႃႈ။ ၸိုဝ်ႈမႂ်းၵေႃႈယဝ်ႉၼႆႉ ဢၼ်ၼၼ်ႉမၼ်းပဵၼ်ၽႅၼ်ၵၢၼ်သိုၵ်းမၢၼ်ႈ ပေႃးမႂ်းၶႂ်ႈႁူႉၵေႃႈ လၢတ်ႈဝႃႈ မၼ်းပဵၼ်ၽႅၼ်ၵၢၼ်သိုၵ်းမၢၼ်ႈၼႃႇ။ ၵေႃႈဢမ်ႇလၢတ်ႈဝႃႈ ႁႂ်ႈတၢင်ႇၸၢဝ်းၶိူဝ်းၼႆႉ မႃးတိုၵ်းတႆးၼႃႇ။ ၵေႃႈဢမ်ႇၶႂ်ႈႁႂ်ႈတႆးၼႆႉ ၵႂႃႇတိုၵ်းတၢင်ႇၸၢဝ်းၶိူဝ်း၊ ၶႂ်ႈႁႂ်ႈၵူႈၽၢႆႇၼႆႉ ႁူႉၶိုတ်းတၼ်းသေလႄႈ ၵႄႈၶႆပၼ်ႁႃဢၼ်ၼႆႉလႆႈ ႁႂ်ႈဝႆးဝႆး။ တီႈၵဝ်မႃးလၢတ်ႈၼႆႉၼႃႇ ဢွၵ်းဢေႃမႂ်း ပေႃးမႂ်းမီးၵေႃႈ ၵႂႃႇၵိၼ်ပႃၼမ်ၼမ်ဢိတ်းၼိုင်ႈၼႃႇ၊ ၼႆႉၽၢၵ်ႇၵၼ်ဝႆႉဢိတ်းၼိုင်ႈၶႃႈၼႃႇ။ ၵမ်းၼႆႉ ပေႃးဝႃႈ ၽႅၼ်ၵၢၼ်သိုၵ်းမၢၼ်ႈၼႆႉ တၢင်းၼိုင်ႈၼႆႉ မၼ်းလူဝ်ႇၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၼေႃႈ၊ တင်းမိူင်းၶႄႇ တင်းရတ်ႉသျႃး တင်းဢိၼ်ႇတိယ တင်းပႄႇလႃႇရုတ်ႉၼေႃႈ၊ ႁူမ်ႈပႃးတင်းၵဝ်းလီၼိူဝ် ၸိူဝ်းၼႆႉ ၸၢင်ႈပႃး ဢီႇရၢၼ်း ၸိူဝ်းၼႆႉၵေႃႈ ၸၢင်ႈၸိမ်ၸွမ်းၶႃႈၼေႃႈ။ ၵဵဝ်ႇၵပ်းလွင်ႈၶိူင်ႈၵွင်ႈၵၢင်ႇၼႆႉၶႃႈၼႃႇ၊ ယူႇတီႈသိုၵ်းမၢၼ်ႈၼၼ်ႉ မီးငိုၼ်းသိုဝ်ႉယူႇႁႃႉ ၵႃႈၼၼ်ႉၵူၺ်းၼႃႇ။ ဢၼ်တေၽွမ်ႉၶၢႆပၼ်ၼႆႉ ၵဝ်းလီၼိူဝ် ၵျပၢၼ်ႇတႄႉ ၵဝ်းလီၼိူဝ် ယဝ်ႉၵေႃႈ ရတ်ႉသျႃး ဢိၼ်ႇတိယ ၶႄႇ ပႄႇလႃႇရုတ်ႉၼေႃႈ ၸိူဝ်းၼႆႉတႄႉ ၼႄႈၼွၼ်းၼေႃႈ တိုၼ်းတေၶၢႆၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈ။ ၵႃႈၼႆႉ ပေႃးၶဝ်ၸိူဝ်းၼႆႉ ၸွႆႈထႅမ်သိုၵ်းမၢၼ်ႈတႄႉၼႆႉ သိုၵ်းမၢၼ်ႈၼႆႉၵေႃႈ မၼ်းတေလႆႈၶိူင်ႈဢၼ်တၼ်းသမႆႇမၼ်းၼေႃႈ ဢၼ်ၶိုတ်းၸၼ်ႉမၼ်း မၼ်းတေၶဝ်ႈမႃးတီႈၼႆႈတိၵ်းတိၵ်း။ ဢၼ်တႃႇတေပေႉၸၢဝ်းၶိူဝ်းၼႆႉ ပေႃးၸႂ်ႉၶိူင်ႈမိၼ်ၼႆႉ မၼ်းမိၼ်ၼိုင်ႈၵမ်းၼႆႉ ၸႂ်ႉႁႅင်းငိုၼ်းၼမ်ၼႃႇ။ သိုၵ်းမၢၼ်ႈၼႆႉတေ ၶိူင်ႈမိၼ်ၼႆႉ ထၢမ်ဝႃႈ ၸွင်ႇမၼ်းတေၸႂ်ႉ မၼ်းၵေႃႈၸႂ်ႉယူႇ။ ၵူၺ်းၵႃႈ မၼ်းတၢင်းၼႃႈၼႆႉ မၼ်းတေၸႂ်ႉတရူၼ်းၼႆႉ ပဵၼ်လၵ်းၼေႃႈ။ ပေႃးဝႃႈ ပၢင်တိုၵ်းဢၼ်ၼၼ်ႉၼႆႉ ဢၼ်တေယိုတ်းၼႃႈတီႈလႆႈၼႆႉ ၶိူင်ႈမိၼ်ၼႆႉ ပဵၼ်သဵၼ်ႈတၢင်းဢၼ်ပိုတ်ႇတၢင်းပၼ်ၼေႃႈ၊ မၢင်ငဝ်းငုၼ်းလႆႈ မၢင်ပိုၼ်ႉတီႈ ဢၼ်သဵၼ်ႈတၢင်းၵၢၼ်သိုၵ်းလႆႈလီ။ ၵမ်းၼႆႉ တရူၼ်းၸိူဝ်းၼႆႉ ပဵၼ်တီႈဢၼ်ဢမ်ႇပေႃးလႆႈမိၼ်သုင် ၵူၺ်းၵႃႈ ပဝ်ႉမၢႆမၼ်းမႅၼ်ႈၼေႃႈ။ ပေႃးပဵၼ်ၶိူင်ႈမိၼ်ၼႆႉ ပေႃးမိၼ်တႅမ်ႇလႆႈ ၸၢင်ႈတူၵ်းၼေႃႈ၊ ၸၢင်ႈလေႃႇၺႃးလွႆၵေႃႈ ၸၢင်ႈပဵၼ်လႆႈၼေႃႈ၊ ၸၢင်ႈတူၵ်းၵႂႃႇၵေႃႈ ၸၢင်ႈယိုဝ်းၺႃးၵေႃႈ ၸၢင်ႈပဵၼ်မီး။ ၵမ်းၼႆႉ တရူၼ်းၼႆႉၵေႃႈ ၶၼ်မၼ်းပေႃးၼေႃႈ ပေႃးမႃးတႅၵ်ႈၵၼ်တင်းၶိူင်ႈမိၼ်ၼႆႉ မၼ်းၵႂႃႇၵၼ်လၢႆႁဵင်ထဝ်ႈ လၢႆႁဵင်ပုၼ်ႈၶႃႈၼေႃႈ။ တႄႇဝႃႈ သိုၵ်းမၢၼ်ႈၼႆႉ တေဢဝ်တရူၼ်းၼႆႉ ပဵၼ်သုၼ်ႇယႂ်ႇ။ မိူဝ်ႈလဵဝ်ၼႆႉ မၼ်းတေမီးမိူင်းၶႄႇလႄႈ သိုၵ်းမၢၼ်ႈၼႆႉ ႁူမ်ႈမိုဝ်းၵၼ်ယဝ်ႉ တႃႇတေႁဵတ်းတရူၼ်းဢွၵ်ႇၼႂ်းမိူင်းမၢၼ်ႈၵမ်းသိုဝ်ႈၶႃႈၼႃႇ၊ ႁဵတ်းဢွၵ်ႇၼႂ်းပိုၼ်ႉတီႈမၢၼ်ႈၵုမ်းၵမ်ၼၼ်ႉ။ ဢၼ်ၼၼ်ႉၵေႃႈ ပေႃးလႆႈမႃးပႄႇလႃႇရုတ်ႉထႅင်ႈၼႆၵေႃႈ လႆႈဝႃႈ ၼမ်ႉၵတ်ႉသိုၵ်းမၢၼ်ႈၼၼ်ႉၵေႃႈ တေၽိူမ်ႉၶိုၼ်ႈၼႆလႄႈၼႃႇ။ ၸင်ႇဝႃႈ သိုၵ်းမၢၼ်ႈၼႆႉ မၼ်းတေၸႂ်ႉလွၵ်းလၢႆးဢၼ်ၼႆႉ ဢဝ်ၸၢဝ်းၶိူဝ်းၼႆႉ မၢင်ၵၼ်ၵွၼ်ႇၼႃႇ။ သိုၵ်းမၢၼ်ႈၼႆႉ ပႂ်ႉႁူမ်ႇလူမ်ႈလႆႈ၊ ပေႃးမၼ်းႁူမ်ႇလူမ်ႈလႆႈ ယၢင်ႇၵုင်ႇ ၼေႇပျီႇတေႃႇ ဝဵင်းလိူဝ် မၼ်းပေႃးတိုၵ်ႉသၢမ်ဝဵင်းၼႆႉ ဢမ်ႇပႆႇမီးလွင်ႈသၼ်ႇၶွၼ်း ပေႃးသၢမ်ဝဵင်းၼႆႉ သၢမ်မိူင်းယႂ်ႇၼႆႉ ဢမ်ႇပႆႇမီးလွင်ႈပၢင်တိုၵ်းၼႆတႄႉ ပွင်ႇဝႃႈ သိုၵ်းမၢၼ်ႈၼႆႉ တိုၵ်ႉၵုမ်းၵမ်လႆႈယူႇၶႃႈၼႃႇ။ ဝၢၼ်ႈမိူင်းၼႆႉ သိုၵ်းမၢၼ်ႈတိုၵ်ႉၵုမ်းၵမ်လႆႈယူႇထႅင်ႈ။ ၵမ်းၼႆႉ ပေႃးႁဵတ်းၼၼ်ၼႆ ပေႃးမၼ်းယွၵ်ႇဢဝ်ႁဵတ်းႁႂ်ႈထၼုလႄႈ RCSS ၼႆႉ ၽိတ်းၵၼ်လႆႈၼေႃႈ ၼၼ်ႉတႄႉ ပဵၼ်ၽွၼ်းလီတႃႇသိုၵ်းမၢၼ်ႈတင်းၼမ်ဢေႃႈၼႃႇ။ ပဵၼ်ၽွၼ်းလီတႃႇသိုၵ်းမၢၼ်ႈတင်းၼမ်ဢေႃႈ။ ၵမ်းၼႆႉ ပေႃးဝႃႈမၼ်းႁဵတ်း ဢၼ်ပဵၼ်ဢူၺ်းလီထၼုၵေႃႈ တေလႆႈမႃးၸွႆႈမၼ်းၶႃႈလူး။ ပေႃးမႃးၸွႆႈမၼ်းၼႆ RCSS ၵေႃႈ တေလႆႈႁပ်ႉမိုဝ်းၵမ်းၼႆႉၼႃႇ။ RCSS ၵေႃႈ တေဢမ်ႇလႆႈယူႇလၢႆၶႃႈၼႃႇ။ ဢၼ်ၼၼ်ႉၵေႃႈ တေလႆႈၾၢင်ႉသတိဝႆးဝႆးၶႃႈ။ ၼင်ႇႁိုဝ်ထၼုလႄႈတႆးၼၼ်ႉ တေဢမ်ႇလႆႈတိုၵ်းၵၼ်။ တႄႉတႄႉမၼ်းၼႆႉ ထၼုၵေႃႈ မၼ်းၵေႃႈပဵၼ်တႆးၼၼ်ႉၶႃႈလႄႈၼႃႇ သိုၵ်းတႆးထၼုၼၼ်ႉၶႃႈလႄႈၼႃႇ တႄႉတႄႉမၼ်း သိုၵ်းၶူဝ်းႁဝ်းၵေႃႈ ပိူင်ႈၵၼ်ၼႃႇ ၵႂၢမ်းလၢတ်ႈႁဝ်းၵေႃႈ ၵႂၢမ်းလၢတ်ႈလႆႈၵႂႃႇၵၼ်ၼမ်ယူႇၼေႃႈ။ ၵူၺ်းၵႃႈ ၶူၼ်ႉၼုင်ႈတၢင်းဝႆႉ ဢမ်ႇပိူင်ႈၵၼ် ၽိင်ႈငႄႈၽိင်ႈထုင်း ဢမ်ႇပိူင်ႈၵၼ် ႁႆႈၵွင်ႈႁႆႈမွင်းမိူၼ်ၵၼ်ၵႃႈၼႃႇ။ တႄႉတႄႉမၼ်းၼႆႉ ႁဝ်းၵေႃႈပဵၼ်ၼိူဝ်ႉလိူတ်ႈၸိူဝ်ႉၸၢတ်ႈဢၼ်လဵဝ်ၼၼ်ႉလႄႈၼႃႇ။ ၵူၺ်းၵႃႈဝႃႈ မၼ်းထုၵ်ႇမၢၼ်ႈလွၵ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၼင်ႇႁိုဝ်တေဢမ်ႇတူၵ်းလွၵ်းၵဵမ်းၶွင်မၢၼ်ႈၼႆႉ ဢၼ်ၼၼ်ႉ တေလႆႈပႂ်ႉတူၺ်းဝႃႈ ၸွင်ႇၶၢဝ်ႇယႂ်ႇယႂ်ႇၸိူဝ်းၼႆႉ မိူၼ်ၸိူင်ႉၼင်ႇ ဢေႇရႃႇဝတီႇၶဝ် မီးၸျိမႃႉၶဝ် RFA ၶဝ် BBC ၶဝ်ၸိူဝ်းၼႆႉ တွင်ႈတေဢဝ်မႃးပဵၼ် ဢဝ်မႃးၶယၢႆၶၢဝ်ႇထႅင်ႈ တေဢဝ်မႃးၶႂၢၵ်ႈၶၢဝ်ႇထႅင်ႈၼႆ ႁဝ်းတေလႆႈပႂ်ႉတူၺ်း။ သင်ၸိူဝ်ႉဝႃႈ ၶဝ်ၸိူဝ်းၼႆႉ ၵႂႃႇယိပ်းဢဝ်မႃးၶႂၢၵ်ႈၶၢဝ်ႇထႅင်ႈၼႆ မၼ်းတေပဵၼ်ၶၢဝ်ႇလင်ပဵၼ်တၢင်းၵၢၼ်။ မိူဝ်ႈၼၼ်ႉ RCSS ၵေႃႈ တေလႆႈၶိုၼ်းမႃးတွပ်ႇၵႄႈၶႃႈၼေႃႈ။ မိူဝ်ႈလဵဝ်ၼႆႉ RCSS ၵေႃႈ တေပႆႇလၢတ်ႈသင်ၸွမ်းၵေႃႈ ယွၼ်ႉပိူဝ်ႈမၼ်းပႆႇပဵၼ်ၶၢဝ်ႇဢၼ်လိုဝ်းလင်မၼ်းၶႃႈၼေႃႈ၊ မၼ်းတိုၵ်ႉပဵၼ်ၶၢဝ်ႇ ထွင်ႈထိၼ်ႇၼႆၼႃႇ။ ဢၼ်ၼၼ်ႉတႄႉ တေလႆႈတူၺ်းဝႃႈ ပေႃးမၼ်းပဵၼ်မႃးတႄႉတႄႉၼႆ မၼ်းတေပဵၼ်သဵၼ်ႈတၢင်း